မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးၽၢၵ်ႇထိုင်ပီႈၼွင်ႉႁဝ်းၶဝ်ဢိတ်းၼိုင်ႈၶႃႈၼေႃႈ။ ဢမ်ႇဝႃႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းၵၢင်ၼႆႉၶႃႈၼေႃႈ၊ မိူင်းတႆးပွတ်းၸၢၼ်းတႄႉ တေၵတ်းယဵၼ်ယူႇဢိတ်းဢွတ်း လႄႈ တေဢမ်ႇသုၵ်ႉသၵ်ႉ မႆႈႁူမႆႈၸႂ်သင် ၵႃႈႁိုဝ်ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ၸဵင်ႇၸၢၼ်းဝၼ်းတူၵ်းၼႆ သမ်ႉတေပဵၼ်လွင်ႈတၢင်းသုၵ်ႉသၵ်ႉဢိတ်းၼိုင်ႈၶႃႈၼေႃႈ။ ပေႃးပဵၼ်ၸဵင်ႇၸၢၼ်းဝၼ်းဢွၵ်ႇၼႆ ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ တေဢမ်ႇလႆႈသုၵ်ႉသၵ်ႉသင်။ ၵူၺ်းၵႃႈ ဝၢႆႇၶိုၼ်ႈမိူဝ်းၵႂႃႇတူၺ်းတၢင်းမူႇၸေႊ ၼမ်ႉၶမ်း ႁိုဝ် ၸဵင်ႇႁွင်ႇဝၼ်းတူၵ်းၼၼ်ႉၵေႃႈ လႆႈဝႃႈပဵၼ်ဢၼ်တူၵ်းတၢင်းယၢပ်ႇၽိုတ်ႇတႄႉတႄႉ။ ႁဝ်းၵေႃႈၶိုၼ်ႈမႃးထႅင်ႈတၢင်းမိူင်းသူႈ ပဵၼ်ထႅင်ႈမိူင်းတႆးပွတ်းၸၢၼ်းၼင်ႇၵဝ်ႇၼေႃႈ။ ဢၼ်ၼၼ်ႉၵေႃႈပဵၼ်မိူင်းတႆးပွတ်းၸၢၼ်း ၼႆႉၵေႃႈလႆႈထူပ်းတၢင်းယၢပ်ႇၽိုတ်ႇ ထုၵ်ႇၸုမ်းၶူဝ်းၶဵဝ် SSPP ၵဵပ်းသိုၵ်း ဢထမ်ႇမ ၵဵပ်းသိုၵ်းႁၢဝ်ႈႁႅင်းၶႃႈ။ ၼႂ်းၸႄႈဝဵင်းၵျွၵ်ႉမႄးၵေႃႈ မိူဝ်ႈဢထမ်ႇမတဵၵ်းတဵင် ႁႂ်ႈၵူၼ်းမိူင်းႁဵတ်းသိုၵ်းၵူႈႁိူၼ်း ဢၼ်ဝႃႈၼၼ်ႉၵေႃႈ ၼႂ်းၸုမ်းၶူဝ်းၶဵဝ်ဝူၼ်ႉဢီႈသင်ဢမ်ႇႁူႉ။ ၵူၺ်းၵႃႈ ဢၼ်ႁဝ်းလႆႈႁၼ်ႁၼ်တႄႉ ဢၼ်ႁဝ်းလႆႈႁၼ်ႁၼ်တႄႉ ပၼ်ပိူၼ်ႈပိတ်ႉလဵၼ်ႈ ပၼ်ပိူၼ်ႈပေႃႉလဵၼ်ႈ ပၼ်ပိူၼ်ႈတူပ်းလဵၼ်ႈယူႇၼၼ်ႉ လီဢၢႆၵူၼ်းၼႂ်းၵမ်ႇၽႃႇၼႆႉၽွင်ႈၶႃႈလႄႈၼႆ။ ဢၼ်ၼႆႉတႄႉ ဢမ်ႇၶႂ်ႈသဵင်ႈၵၼ်ၼႃႇၶႃႈၼေႃႈ၊ လွတ်ႈလွင်ႈတဵင်ႈၵူၺ်းၵေႃႈ။